ႁႂ်ႈႁိူဝ်းလႅၼ်ႈၼႂ်းသဵၼ်ႈတၢင်းႁဝ်းၶႃႈယဝ်ႉ။ ဢူဝ်ႈ တွင်းဢလူဝ်ႇမၼ်းၸဝ်ႈ သဝ်းတၵ်းယူႇလူၺ်ႈတႃႇသေႇ ဢိင်ပိုင်ႈလႄႈ ထွမ်ႇဢဝ်ၸဝ်ႈတၵ်းၶျွတ်ႈၵႄႇ ဢိင်ပိုင်ႈထွမ်ႇဢဝ် ႁႃတၢင်းတီႈဢၼ်ထူပ်းယဝ်ႉ ႁႂ်ႈပေႃးလႆႈၶျၢမ်းသႃႇၼႂ်းၸဝ်ႈ တၵ်းလႆႈဢိင်ပိုင်ႈထွမ်ႇဢဝ် ပုၼ်ႈဢၼ်တၵ်းၶၢမ်ႇတုၵ်ႉၶ ၶူဝ်ဢၼႃႇတီႈႁဝ်းၶႃႈ ၵျေးၸူးမျၢတ်ႈမၼ်းၸဝ်ႈ ပေႃးၵုမ်းၼမ်ၼႃႇ တၢင်းဢၼ်သႃႇတၢၼ်ႇယႃႇယူႇ ႁႂ်ႈႁဝ်းၶႃႈလႆႈၵူဝ်ႁႄႉ တၵ်းၶၢႆၵႂၢမ်းဢိင်ပိုင်ႈထွမ်ႇဢဝ်လူင်ပဵၼ် ဢိင်ပိုင်ႈထွမ်ႇဢဝ် ႁႃတၢင်းတီႈဢၼ်ထူပ်းယဝ်ႉ ႁႂ်ႈပေႃးလႆႈၶျၢမ်းသႃႇၼႂ်းၸဝ်ႈ တၵ်းလႆႈဢိင်ပိုင်ႈထွမ်ႇဢဝ် ဢိင်ပိုင်ႈထွမ်ႇဢဝ် ႁႃတၢင်းတီႈဢၼ်ထူပ်းယဝ်ႉ ႁႂ်ႈပေႃးလႆႈၶျၢမ်းသႃႇၼႂ်းၸဝ်ႈ တၵ်းလႆႈဢိင်ပိုင်ႈထွမ်ႇဢဝ်။ ပီႈၼွင်ႉတႆးဢမျႃးတင်းလၢႆၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ႁႂ်ႈလႆႈပဵၼ်ဝၼ်းဢၼ်မီးမင်ႇၵလႃႇ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈလႅၼ် ႁႂ်ႈလႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းၶႃႈ ၵႂႃႇလီမႃးႁွတ်ႈ လွတ်ႈၽေးၶဵၼ် ၵူႈၸိူဝ်ႉၵူႈမဵဝ်းသေၵမ်းၶႃႈ။ မိူဝ်ႈၼႆႉ ႁဝ်းၶႃႈဢွၼ်ၵၼ်ထွမ်ႇငိၼ်းလွင်ႈ ၶေႃႈၵႂၢမ်းဢၼ်ဢွၵ်ႇသူပ်းၽြႃးပဵၼ်ၸဝ်ႈၼၼ်ႉ ပဵၼ်ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈၶႃႈယဝ်ႉ။ ၶေႃႈၵႂၢမ်းဢၼ်ဢွၵ်ႇသူပ်းၵူၼ်းႁဝ်းၶႃႈၼႆႉ ပဵၼ်ၶေႃႈၵႂၢမ်းၵူၼ်းၶႃႈ ဢမ်ႇၸႂ်ႈၼုၵ်ႈၵပၢတ်ႈၵူၼ်းၶႃႈ။ ၼုၵ်ႈၵပၢတ်ႈဢၼ်ဝႃႈၼၼ်ႉ ပဵၼ်ၶေႃႈၵႂၢမ်းၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈလႆႈႁူႉဝႃႈ ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈ ၵႂၢမ်းဢၼ်ဢွၵ်ႇသူပ်းၽြႃးပဵၼ်ၸဝ်ႈၼၼ်ႉ ပဵၼ်တြႃးၶႃႈၼေႃႈ။ ၵႂၢမ်းဢၼ်ႁဝ်းၶႃႈလၢတ်ႈၼႆႉ ဢမ်ႇၸႂ်ႈတြႃးၶႃႈ ပဵၼ်ၵႂၢမ်းၶႃႈၵူၺ်း။ ၵူၺ်းၵႃႈ ၶေႃႈၵႂၢမ်းဢၼ်ဢွၵ်ႇသူပ်းၽြႃးပဵၼ်ၸဝ်ႈၼၼ်ႉ ပဵၼ်တြႃး။ ၵွပ်ႈၼႆ ႁဝ်းၶႃႈၸင်ႇလၢတ်ႈဝႃႈ ၼႂ်းၵျၢမ်းလိၵ်ႈႁဝ်းၶႃႈ တေလၢတ်ႈဝႆႉဝႃႈ ၵျၢမ်းတြႃးၽြႃးပဵၼ်ၸဝ်ႈ ၼုၵ်ႈၵပၢတ်ႈၵျၢမ်းတြႃးၽြႃးပဵၼ်ၸဝ်ႈ ဝႃႈၼႆၶႃႈ။ ဢေႃႈၶႃႈ ၼုၵ်ႈၵပၢတ်ႈၵျၢမ်းတြႃးပဵၼ်ၸဝ်ႈၼႆႉ မၼ်းပဵၼ်ဢၼ်ထွတ်ႈဢၼ်မျၢတ်ႈၼႃႇတႄႉတႄႉၶႃႈ။ မူတ်းၸၢင်ႇၶႃႈ တဵမ်ထူၼ်ႈၶႃႈ ဢမ်ႇမီးတၢင်းဢၼ်လူဝ်ႇသေဢိတ်းၶႃႈၼေႃႈ။ ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈၼႆႉ ပဵၼ်ဢသၢၵ်ႈၶႃႈ ပဵၼ်ဢသၢၵ်ႈ ပုၼ်ႈၵူၼ်းႁဝ်းၶႃႈ တင်းသဵင်ႈတင်းမူတ်းၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ လႆႈဢသၢၵ်ႈလိပ်းယူႇ တႄႇယူႇ ပဵၼ်ယူႇ ၵႃႈၼိူဝ်ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈၶႃႈ။ ၵမ်ႇၽႃႇလေႃးၵ သၸ်ႉၸဝရႃႇ ၵူၼ်း ဝေႇၼေႇယ သတ်ႉတဝႃႇ တူၼ်ႈမႆႉ တူၼ်ႈမွၵ်ႇ တူၼ်ႈမၢၵ်ႇ ၼူၵ်ႉၼူ ပူပႃ တင်းသဵင်ႈတင်းမူတ်းၸိူဝ်းၼႆႉ ပဵၼ်မႃးၸွမ်းလူၺ်ႈ ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈၶႃႈ။ ၵွပ်ႈပိူဝ်ႈၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈလႄႈ ၸင်ႇမီး ၸင်ႇပေႃႇ ၸင်ႇပဵၼ်မႃးၶႃႈၼေႃႈ။ ၵူၼ်းႁဝ်းၶႃႈၼႆႉၵေႃႈ ၵွပ်ႈပိူဝ်ႈၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈလႄႈ ၸင်ႇပဵၼ်ၵူၼ်းမႃးၶႃႈ။ ၵွပ်ႈၼႆလႄႈ တူဝ်ၸႂ်ဢသၢၵ်ႈဝိၺိၺ်ႇၵူၼ်းႁဝ်းၶႃႈၼႆႉ တေဝႆႉၵႃႈၼႂ်းၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈၶႃႈ ပီႈၼွင်ႉၶဝ်။ ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈၼႆႉ ပဵၼ်ဢၼ်တဵမ်ထူၼ်ႈလႄႈ ပဵၼ်ဢၼ်မူတ်းၸၢင်ႇၶၢဝ်သႂ် သုင်မျၢတ်ႈၼႃႇတႄႉတႄႉ ဢၼ်ဝႃႈၼၼ်ႉ မီးဝႆႉၵႃႈၼႂ်း ၵျၢမ်းသႃႇလၢမ်ႇ မၢႆ 18 ၶေႃႈ 30 ၼၼ်ႉၶႃႈ။ မီးဝႆႉၸိူင်ႉႁိုဝ်ၼႆ သၸ်ႉၸႃႇထႃႇဝရႃႉၽြႃး ၶၢမ်ႇတၢင်းဢၼ်ၸႅတ်ႈထၢမ်လႄႈ မူတ်းသႂ်ယူႇဢေႃႈ။ မၼ်းၸဝ်ႈပဵၼ်ဢၼ်ႁႄႉဢၼ်ၵင်ႈ တီႈၶဝ်ၸိူဝ်းဢၼ်သွၼ်ပိုင်ႈမၼ်းၸဝ်ႈ တင်းသဵင်ႈတင်းလူင်ၼၼ်ႉဢေႃႈ ဝႃႈၼႆၶႃႈ။ ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈၼႆႉ မူတ်းသႂ်ၶႃႈၼေႃႈ မူတ်းသႂ်ၶႃႈ။ ၶၢမ်ႇတၢင်းဢၼ်ၸႅတ်ႈထၢမ်လႆႈၶႃႈ ၸႅတ်ႈထၢမ်တူၺ်းၶႃႈ။ မၼ်းပဵၼ်ဢၼ်မၼ်ႈမႅၼ်ႈသိုဝ်ႈၸႂ်ႈ သိုဝ်ႈတေႃႇ မူတ်းၸၢင်ႇ သုင်မျၢတ်ႈၼႃႇတႄႉတႄႉ။ ၶဝ်ၸိူဝ်းဢၼ်ဢိင်ပိုင်ႈ ၶေႃႈၵႂၢမ်းၽြႃးပဵၼ်ၸဝ်ႈ ဢၼ်ဝႃႈ ၼုၵ်ႈၵပႃႇတြႃး ၽြႃးပဵၼ်ၸဝ်ႈၼႆႉၸိုင် တေလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ပႂ်ႉလူပႂ်ႉတူၺ်း ၵႅတ်ႇၶႄႁႄႉၵင်ႈ ၽေးၶဵၼ်ၵူႈၸိူဝ်ႉၵူႈမဵဝ်း လႆႈၶၢမ်ႇတၢင်းဢၼ်ႁဝ်းၶႃႈ ဢိင်သွၼ်ပိုင်ႈၶဝ်ဝႃႈ ၼုၵ်ႈၵပႃႇတြႃး ၽြႃးပဵၼ်ၸဝ်ႈၼႆႉ ပဵၼ်တၢင်းဢၼ်ႁဝ်းၶႃႈ လႆႈဢိင်သွၼ်ပိုင်ႈ။ ၵမ်းၼႆႉလႄႈ ပေႃးႁဝ်းၶႃႈလူဝ်ႇတၢင်းၸွႆႈတၢင်းထႅမ် ၼေႃႈ ႁဝ်းၶႃႈလူဝ်ႇၸိူင်ႉႁိုဝ်ၼႆၵေႃႈ ႁဝ်းၶႃႈဢိင်သွၼ်ပိုင်ႈလႆႈ ၵႃႈၼႂ်းၼုၵ်ႈၵပႃႇတြႃး ၽြႃးပဵၼ်ၸဝ်ႈၶႃႈ ပီႈၼွင်ႉၶဝ်ဢိူၺ်း။ သမ်ႉမီးဝႆႉၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ တိတု မၢႆ 2 ၶေႃႈ 5 ၼၼ်ႉ မီးဝႆႉဝႃႈ ယႃႇႁႂ်ႈၼုၵ်ႈၵပႃႇတြႃး ၽြႃးပဵၼ်ၸဝ်ႈ လႆႈၶၢမ်ႇတၢင်းဢၼ်သႄႉသွမ်းၼႆၶႃႈဝႃႈ။ ႁဝ်းၶႃႈတေဢမ်ႇလႆႈသႄႉသွမ်းသမုၵ်ႉ ၼုၵ်ႈၵပႃႇတြႃး ၽြႃးပဵၼ်ၸဝ်ႈၶႃႈ။ ၼုၵ်ႈၵပႃႇတြႃး ၽြႃးပဵၼ်ၸဝ်ႈၼႆႉ ပဵၼ်ဢၼ်ထွတ်ႈဢၼ်မျၢတ်ႈၼႃႇၶႃႈ။ ၵမ်းၼႆႉလႄႈ ႁဝ်းၶႃႈၸိူဝ်းပဵၼ်ၵူၼ်းၼႆႉ ႁဝ်းၶႃႈတိုၼ်းဢမ်ႇမီးဢႃႇၼႃႇ ဢၼ်တေလႆႈသႄႉသွမ်းသမုၵ်ႉ ၼုၵ်ႈၵပႃႇတြႃး ၽြႃးပဵၼ်ၸဝ်ႈ သေဢိတ်းၶႃႈ သေၶေႃႈ။ ၵျၢမ်းလိၵ်ႈဢၼ်ႁဝ်းၶႃႈမီးယူႇ ဢၼ်ႁဝ်းၶႃႈၽတ်းဢၢၼ်ႇယူႇ ၶေႃႈၵႂၢမ်းဢၼ်မီးၼႂ်းၵျၢမ်းလိၵ်ႈၼႆႉ တင်းသဵင်ႈတင်းမူတ်းၼႆႉ ပဵၼ်ၼုၵ်ႈၵပႃႇတြႃး ၽြႃးပဵၼ်ၸဝ်ႈၶႃႈ ပီႈၼွင်ႉၶဝ်။ ၶဝ်ၸိူဝ်းမၢတ်ႈမၢႆတႅမ်ႈဢွၵ်ႇမႃး ၵျၢမ်းလိၵ်ႈၼႆႉၸိုင် ပဵၼ်ၵူၼ်းၽြႃးပဵၼ်ၸဝ်ႈ ပဵၼ်ၵူၼ်းၶဝ်ၸိူဝ်းဢၼ်ၽြႃးပဵၼ်ၸဝ်ႈ လိူၵ်ႈၵဵပ်းဝႆႉ ပဵၼ်ၵူၼ်းၶဝ်ၸိူဝ်းဢၼ်ၽြႃးပဵၼ်ၸဝ်ႈ ပၼ်ၽိၵ်ႉသိၵ်ႉ ပၼ်မင်ႇၵလႃႇတၢင်းလီလႄႈ ၶဝ်ၸိူဝ်းၼႆႉၵေႃႈ ၸင်ႇလႆႈတႅမ်ႈသေလႄႈ မၢတ်ႈမၢႆဢွၵ်ႇမႃး ဢၼ်ႁႂ်ႈလႆႈပဵၼ်ၵျၢမ်းလိၵ်ႈ။ ၵျၢမ်းလိၵ်ႈၼႆႉ ပဵၼ်ၼုၵ်ႈၵပႃႇတြႃး ၽြႃးပဵၼ်ၸဝ်ႈၶႃႈယဝ်ႉ တင်းသဵင်ႈတင်းမူတ်းၶႃႈ။ တီႈတႃႇၵျၢမ်းငဝ်ႈၵမ်ႇၽႃႇ တေႃႇၵျၢမ်းပျႃႇတိၵ်ႈ 66 ၵျၢမ်းၼႆႉ ပဵၼ်ၼုၵ်ႈၵပႃႇတြႃး ၽြႃးပဵၼ်ၸဝ်ႈ တင်းမူတ်းၶႃႈ ပီႈၼွင်ႉၶဝ်။ ပေႃးၶႃႈတေၽတ်းဢၢၼ်ႇတူၺ်း ႁဝ်းၶႃႈတေလႆႈႁၼ် ၽြႃးပဵၼ်ၸဝ်ႈ ပဵၼ်ၽြႃးၸိူင်ႉႁိုဝ်၊ ၵူၼ်းဢၼ်ဝႃႈၼၼ်ႉသမ်ႉ ပဵၼ်ၵူၼ်းၸိူင်ႉႁိုဝ်၊ ၸဝ်ႈၵေႇၶျွတ်ႈ ၸဝ်ႈယေႇသုၼၼ်ႉ ပဵၼ်ၸဝ်ႈၽြႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈတေလႆႈႁၼ် ပဵၼ်ၼုၵ်ႈၵပႃႇတြႃး ၽြႃးပဵၼ်ၸဝ်ႈ လၢတ်ႈၼႄႁဝ်းၶႃႈဝႆႉတင်းမူတ်း။ ၵွပ်ႈပိူဝ်ႈၼႆ ၵျၢမ်းလိၵ်ႈၼႆႉ ပဵၼ်ဢၼ်ထွတ်ႈဢၼ်မျၢတ်ႈၼႃႇ၊ ၵွပ်ႈပိူဝ်ႈမၼ်းပဵၼ် ၼုၵ်ႈၵပႃႇတြႃး ၽြႃးပဵၼ်ၸဝ်ႈၶႃႈၼေႃႈ ပီႈၼွင်ႉၶဝ်။ ႁဝ်းၶႃႈတေဢမ်ႇယႃႉလႆႈၶႃႈ၊ ႁဝ်းၶႃႈတေဢမ်ႇၵဝ်းလႆႈၶႃႈၼေႃႈ၊ ႁဝ်းၶႃႈတေဢမ်ႇမႄးလႆႈၶႃႈ။ ၼုၵ်ႈၵပႃႇၵျၢမ်းတြႃး ၽြႃးပဵၼ်ၸဝ်ႈၼႆႉ ပဵၼ်ဢၼ်တႄႇမၼ်ႈၶႃႈ၊ ဢမ်ႇၶၢႆႉဢမ်ႇသုတ်းၼေႃႈ၊ ဢမ်ႇယုတ်းဢမ်ႇယွမ်းၶႃႈ၊ မၼ်းတဵမ်ထူၼ်ႈဝႆႉတႃႇသေႇ။ ၵွပ်ႈၼႆ ႁဝ်းၶႃႈလူဝ်ႇႁူႉဝႃႈ ႁဝ်းၶႃႈတေဢမ်ႇလႆႈသႄႉသွမ်းသမုၵ်ႉ ၼုၵ်ႈၵပႃႇတြႃး ၽြႃးပဵၼ်ၸဝ်ႈၶႃႈၼေႃႈ။ သမ်ႉမီးဝႆႉၵႃႈၼႂ်းၵျၢမ်းလိၵ်ႈသုတ်ႈတၢမ်ႇ မၢႆ 30 ၶေႃႈ 6 ၼၼ်ႉ မီးဝႆႉဝႃႈ ယႃႇပေထၢပ်ႈသႂ်ႇထႅင်ႈ တီႈၵႂၢမ်းမၼ်းၸဝ်ႈ၊ ၵူဝ်မၼ်းၸဝ်ႈ တၵ်းတၢင်ႇဢပျတ်ႈတီႈမႂ်းလႄႈ မႂ်းတၵ်းပဵၼ်ၵေႃႉဢၼ်လၢတ်ႈၵႂၢမ်းမုသႃႇဢေႃႈ ဝႃႈၼႆၶႃႈဝႃႈ။ တေလူပၼ်သတိႁဝ်းၶႃႈဝႆႉ၊ ယႃႇပေထၢပ်ႈသႂ်ႇထႅင်ႈ တီႈၵႂၢမ်းမၼ်းၸဝ်ႈ။ ၼုၵ်ႈၵပႃႇတြႃး ၽြႃးပဵၼ်ၸဝ်ႈၼႆႉ ပဵၼ်ဢၼ်တဵမ်ထူၼ်ႈဝႆႉလႄႈ ႁဝ်းၶႃႈတေဢမ်ႇလႆႈထၢပ်ႈလႄႈသႂ်ႇထႅင်ႈၶႃႈၼေႃႈ။ ဢၼ်ၼႆႉ ဢမ်ႇပေႃးၸုမ်ႇ ႁဝ်းၶႃႈလူဝ်ႇၶိုၼ်းထၢပ်ႈသႂ်ႇထႅင်ႈ မႄးထႅင်ႈၼေႃႈ။ ၶေႃႈၵႂၢမ်းၽြႃးပဵၼ်ၸဝ်ႈၼႆႉ ႁဝ်းၶႃႈဢမ်ႇမႄးလႆႈ၊ ႁဝ်းၶႃႈဢမ်ႇလူဝ်ႇထၢပ်ႈသႂ်ႇထႅင်ႈၼေႃႈ။ ၵွပ်ႈသင်ၼႆ မၼ်းပေႃးပျေႉၸုမ်ႇဝႆႉၶႃႈႁႃႉ၊ ပေႃးတဵမ်ထူၼ်ႈဝႆႉလူး။ ၽြႃးပဵၼ်ၸဝ်ႈႁဵတ်းမႃးၼႆႉ ႁဝ်းၶႃႈသမ်ႉ တေႁဵတ်းႁိုဝ်ၵႂႃႇမႄးလႃႇ ၶေႃႈၵႂၢမ်းၽြႃးပဵၼ်ၸဝ်ႈ။ ႁႃႉ ၵူၼ်းၼႆႉပဵၼ် ၵူၼ်းဢၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး၊ ႁဝ်းၶႃႈဢမ်ႇၸႂ်ႈယူႇၽၢႆႇၼိူဝ်ၽြႃး၊ ၽြႃးပဵၼ်ၸဝ်ႈပဵၼ်ၽြႃးႁဝ်း၊ ႁဝ်းၶႃႈတေႁဵတ်းႁိုဝ်ၵႂႃႇမႄး ၶေႃႈၵႂၢမ်းၽြႃးပဵၼ်ၸဝ်ႈ ဢၼ်ဝႃႈ ၼုၵ်ႈၵပႃႇတြႃးၽြႃးပဵၼ်ၸဝ်ႈၶႃႈလႃႇ။ ဢမ်ႇမႄးလႆႈၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆလႄႈ ယႃႇပေၶတ်းၸႂ် ယႃႇပေ ၼေႃႈ ၵျၢမ်ႇပွင်ႈ တႃႇတေမႄး ၼုၵ်ႈၵပႃႇတြႃးၽြႃးပဵၼ်ၸဝ်ႈ ဢမ်ႇမႄးလႆႈ။ ၼႂ်းၵျၢမ်းလိၵ်ႈဝႃႈဝႆႉ ၶေႃႈၵႂၢမ်းၽြႃးပဵၼ်ၸဝ်ႈ ၶေႃႈၼိုင်ႈၵေႃႈ ႁဝ်းၶႃႈတေဢမ်ႇမႄးလႆႈ၊ တူဝ်လိၵ်ႈတူဝ်ၼိုင်ႈၵေႃႈ ႁဝ်းၶႃႈဢမ်ႇမႄးလႆႈ။ ၵွပ်ႈသင်ၼႆ မၼ်းၼမ်လွင်ႈၼႃႇ၊ မၼ်းဢယေးယႂ်ႇၼႃႇ၊ ၵွပ်ႈပိူဝ်ႈပဵၼ်ၵႂၢမ်းၽြႃးပဵၼ်ၸဝ်ႈ ၼေႃႈ။ ႁဝ်းၶႃႈလူဝ်ႇတွင်းလီလီ၊ ယႃႇပေထၢပ်ႈထႅင်ႈသေလႄႈ သႂ်ႇတီႈၵႂၢမ်းၽြႃးပဵၼ်ၸဝ်ႈ ဢၼ်ဝႃႈ ၼုၵ်ႈၵပႃႇတြႃးၽြႃးပဵၼ်ၸဝ်ႈၶႃႈဝႃႈၼေႃႈ။ ႁဝ်းၶႃႈလူဝ်ႇဝႆႉသတိ၊ ပေႃးႁဝ်းၶႃႈႁဵတ်းဝႃႈၼႆၸိုင် တေပဵၼ်သင်၊ ႁဝ်းၶႃႈၽိတ်းပိူင်တြႃးယဝ်ႉ၊ ႁဝ်းၽိတ်းပိူင်ၽြႃးယဝ်ႉ၊ ဢမ်ႇၵႃး ႁဝ်းၶႃႈပဵၼ်ၵေႃႉဢၼ်လၢတ်ႈၵႂၢမ်းမုသႃႇယဝ်ႉဝႃႈ။ ပေႃးႁဝ်းၶႃႈဢမ်ႇဢဝ်ၼုၵ်ႈၵပႃႇတြႃးၽြႃးပဵၼ်ၸဝ်ႈလႄႈ ၸႅတ်ႈၸႅတ်ႈမၢၼ်ႇမၢၼ်ႇသေလႄႈ ႁဝ်းၶႃႈႁေႃး ႁဝ်းၶႃႈလၢတ်ႈၸိုင် ပဵၼ်ၵႂၢမ်း ႁဝ်းၶႃႈလၢတ်ႈၵႂၢမ်းမုသႃႇဝႃႈ။ ပေႃးႁဝ်းၶႃႈလၢတ်ႈပႅၵ်ႇပိူင်ႈၵၼ်တင်း ၼုၵ်ႈၵပႃႇတြႃးၽြႃးပဵၼ်ၸဝ်ႈၸိုင် ပဵၼ်တၢင်းႁဝ်းၶႃႈၽႅၵ်ႇလႅၼ်ပိူၼ်ႈၶႃႈယဝ်ႉ၊ ပဵၼ်တၢင်းဢၼ်ႁဝ်းၶႃႈလၢတ်ႈၵႂၢမ်းမုသႃႇၶႃႈယဝ်ႉ။ ႁဝ်းၶႃႈလူဝ်ႇဝႆႉသတိၶႃႈ ပီႈၼွင်ႉၶဝ်။ ႁဝ်းၶႃႈၸိူဝ်းဝႃႈ ႁဝ်းၶႃႈပဵၼ်သြႃႇႁေႃးတြႃး သြႃႇမႃႉႁေႃးတြႃး ၼေႃႈ၊ ႁဝ်းၶႃႈႁေႃးတြႃးယူႇၸိူဝ်းၼႆႉ ပေႃးဢမ်ႇၸႂ်ႈတြႃး ပေႃးဢမ်ႇၸႂ်ႈၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈၸိုင် ပေႃးပဵၼ်ၶေႃႈၵႂၢမ်းႁဝ်းလၢႆလၢႆၸိုင် ပဵၼ်တၢင်းဢၼ်ႁဝ်းၶႃႈၽႅတ်ႈတႅၼ်ယဝ်ႉ။ ဢမ်ႇၵႃးပဵၼ်ႁဝ်းၶႃႈၽိတ်းပိူင်ၽြႃးပဵၼ်ၸဝ်ႈ ၽိတ်းပိူင်ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈၵမ်းလဵဝ်ၶႃႈယဝ်ႉ ပီႈၼွင်ႉၶဝ် လူဝ်ႇဝႆႉသတိၶႃႈၼေႃႈ။ သမ်ႉမီးၽႅင် ၼႂ်းၵျၢမ်း ယူဝ်းႁၢၼ်ႇ မၢႆ 10 ၶေႃႈ 35 ၼၼ်ႉ မီးဝႆႉဝႃႈ ဢမ်ႇလႆႈပေႇပႅတ်ႈ ၵႂၢမ်းၵျၢမ်းလိၵ်ႈၼၼ်ႉဝႃႈ ၼေႃႈ cannot be broken, the scripture cannot be broken ၶႃႈဝႃႈ ႁဝ်းၶႃႈတေဢမ်ႇလႆႈပေႇပႅတ်ႈ ၵႂၢမ်းၵျၢမ်းလိၵ်ႈ ဢမ်ႇပေႇပႅတ်ႈလႆႈၶႃႈ။ ႁဝ်းၶႃႈၽတ်းဢၢၼ်ႇၼႆၵေႃႈ ႁဝ်းၶႃႈလူဝ်ႇၽတ်းဢၢၼ်ႇတင်းမူတ်း။ ႁဝ်းၶႃႈႁေႃးလၢတ်ႈၼႆၵေႃႈ ႁဝ်းၶႃႈတေလႆႈႁေႃးလၢတ်ႈတင်းမူတ်း။ ႁဝ်းၶႃႈဢမ်ႇလႆႈပေႇပႅတ်ႈ ဢၼ်ၼႆႉမၼ်းဢမ်ႇထုၵ်ႇ ဢမ်ႇၶႂ်ႈလႆႈၵူၺ်းၼႆၵေႃႈ ႁဝ်းၶႃႈဢမ်ႇဝႃႈလႆႈ။ မၢင်ၵေႃႉၼေႃႈ ႁေႃးတြႃးၼႆၵေႃႈ ၶႂ်ႈႁေႃးဢၼ်မၼ်းၶႂ်ႈႁေႃးၼၼ်ႉၵူၺ်း၊ ၶႂ်ႈဢဝ်ၶေႃႈၵႂၢမ်းဢၼ်မၼ်းၶႂ်ႈလႆႈၼၼ်ႉၵူၺ်း။ မၼ်းၵေႃႈၽတ်းဢၢၼ်ႇၵျၢမ်းလိၵ်ႈလႄႈ ၶေႃႈၵႂၢမ်းဢၼ်ၼၼ်ႉၵူၺ်း၊ မၼ်းၶႂ်ႈလႆႈၼၼ်ႉလႄႈ မၼ်းဢဝ်ၼၼ်ႉႁေႃးၵူၺ်း။ သမ်ႉၵိုတ်းဝႆႉၵႅၼ်ႇဝႆႉၸိူဝ်းၼၼ်ႉၵေႃႈ မၼ်းဢမ်ႇဢဝ်ယဝ်ႉ။ ၵွပ်ႈသင်ၼႆ မၢင်ပွၵ်ႈၼေႃႈ ၶဝ်ၵူဝ်ပိူၼ်ႈဢမ်ႇၵဵၵ်ႉ ပိူၼ်ႈဢမ်ႇလူဝ်ႇ ပိူၼ်ႈဢမ်ႇၶႂ်ႈထွမ်ႇ ပိူၼ်ႈဢမ်ႇၸူမ်း ၵူဝ်ပိူၼ်ႈၸင်းလႄႈ ဢမ်ႇႁတ်းလၢတ်ႈ ၼႃႇ။ မၼ်းတေလၢတ်ႈဢၼ်ပိူၼ်ႈၶႂ်ႈထွမ်ႇၶႂ်ႈငိၼ်း၊ မၼ်းတေလၢတ်ႈဢၼ်ႁႂ်ႈပိူၼ်ႈၸူမ်းမူၼ်ႈပျေႃႇသိူဝ်းၸႂ်ၸိူဝ်းၼၼ်ႉ။ မိူၼ်ၸိူင်ႉၼင်ႇဝႃႈ သူတေလီ သူတေၶိုၼ်ႈယႂ်ႇမႂ်ႇသုင် သူတေမၢၵ်ႈမီးလီပဵၼ် ၼေႃႈ၊ သူတေၵႃႉဢွင်ႇၶၢႆမၢၼ် ၼေႃႈ၊ သူတေဢမ်ႇပဵၼ်ယေႃးၵႃႇတၢင်းၶႆႈတၢင်းပဵၼ်၊ သူတေဢမ်ႇပဵၼ် ဢမ်ႇမီးတၢင်းၸဵပ်းတၢင်းသႅပ်ႇ၊ သူတေဢမ်ႇလႆႈထူပ်း ဢမ်ႇလႆႈၺႃးၽေးၶဵၼ်ဢၼ်ႇတရႄႇ၊ သူတေဢမ်ႇလႆႈၸဵပ်းလႆႈသႅပ်ႇ၊ သူတေမၢၵ်ႈမီးလီပဵၼ်၊ သူပဵၼ်သထေးလူင်၊ သူတေပဵၼ်ၵူၼ်းယႂ်ႇၵူၼ်းလူင် ၵူၼ်းၵတ်ႉၵူၼ်းၶႅၼ်ႇ ၵူၼ်းႁူႉၵူၼ်းမေႃ ဝႃႈၸိူင်ႉၼႆတိၵ်းတိၵ်း၊ ဢၼ်လီတိၵ်းတိၵ်းၵူၺ်း၊ ဢၼ်ဢမ်ႇလီၼၼ်ႉဢမ်ႇလၢတ်ႈ။ ဢၼ်ၼႆႉၵေႃႈ ဢမ်ႇမႅၼ်ႈၶႃႈ၊ မၼ်းဢမ်ႇၸႂ်ႈၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈ။ မိူၼ်ၸိူင်ႉၼင်ႇဝႃႈ ပေႃးသူယုမ်ႇမၢတ်ႈၸဝ်ႈယေႇသုၼႆ ၽႅဝ်မိူင်းၵၢင်ႁၢဝ်ယဝ်ႉ၊ ဢမ်ႇလူဝ်ႇႁဵတ်းသင်ယဝ်ႉ ၸိူင်ႉၼႆ သမ်ႉမီးဝႆႉထႅင်ႈယူႇလူး။ ယုမ်ႇၵေႃႈ ယုမ်ႇလၢႆလၢႆၵေႃႈ ဢမ်ႇလႆႈ၊ လူဝ်ႇၵမ်လူဝ်ႇၵျၢင်ႉၸွမ်း မိူၼ်ၼင်ႇတၢင်းယုမ်ႇမၢတ်ႈၼႆၵေႃႈ မီးယူႇ။ သမ်ႉမီးထႅင်ႈယူႇ၊ မၢင်ၵေႃႉၼႆၵေႃႈ ဢမ်ႇႁေႃးဢမ်ႇလၢတ်ႈ လွင်ႈမိူင်းငရၢႆး၊ ပေႃးႁေႃးပေႃးလၢတ်ႈလွင်ႈမိူင်းငရၢႆး ပိူၼ်ႈဢမ်ႇၵဵၵ်ႉဢမ်ႇလူဝ်ႇ ပိူၼ်ႈဢမ်ႇၶႂ်ႈထွမ်ႇ။ ႁေႃးလၢတ်ႈလွင်ႈမိူင်းၵၢင်ႁၢဝ်တိၵ်းတိၵ်းၵူၺ်းဢႃႈ၊ လီတိၵ်းတိၵ်းၵူၺ်းဢႃႈ။ ပိူၼ်ႈဢမ်ႇႁူႉဢႃႈ။ ၵမ်းၼႆႉ ပေႃးႁဝ်းၶႃႈလၢတ်ႈလွင်ႈမိူင်းၵၢင်ႁၢဝ်တိၵ်းတိၵ်းၵူၺ်းၼႆ မိူင်းငရၢႆး ပိူၼ်ႈဢမ်ႇႁူႉဢႃႈ။ ၵမ်းၼႆႉ ပိူၼ်ႈတေဝႃႈၸိူင်ႉႁိုဝ်၊ မိူင်းငရၢႆးဢမ်ႇမီး ၼႆ။ ပိူၼ်ႈတေဝႃႈၸိူင်ႉၼႆ၊ မိူင်းငရၢႆးဢမ်ႇမီး၊ မီးမိူင်းၵၢင်ႁၢဝ်ၵူၺ်း။ ၵူၼ်းႁဝ်းၶႃႈ တေၵႂႃႇမိူင်းၵၢင်ႁၢဝ်မူတ်းမူတ်းဢႃႈ။ ၵမ်းၼႆႉ မၼ်းတေပဵၼ် တၢင်းၵႄႇၶျွတ်ႈၵေႃႈမီး၊ တၢင်းဢၼ်ၸီႇယၢင်ႇၵေႃႈမီးၶႃႈ။ ၵျၢမ်းလိၵ်ႈၵေႃႈမီးယူႇၶႃႈလူး။ သူတေလႆႈပိတ်း ဢၼ်သူၽုၵ်ႇသူသွမ်ႈၼၼ်ႉ ၼေႃႈ၊ ဝႃႈၸိူင်ႉၼႆဢႃႈ။ ႁဝ်းၶႃႈတေလႆႈၸူး တေလႆႈသိမ်း ဢၼ်ႁဝ်းၶႃႈၽုၵ်ႇ ႁဝ်းၶႃႈသွမ်ႈ။ ႁဝ်းၶႃႈႁဵတ်းၸိူင်ႉႁိုဝ်ၼႆၵေႃႈ ႁဝ်းၶႃႈယင်းတေလႆႈၶၢမ်ႇၼႆၵေႃႈ မီးဝႆႉၶႃႈ။ ၵွပ်ႈပိူဝ်ႈၼႆ တၢင်းၸီႇယၢင်ႇၼႆႉ မၼ်းမီးဝႆႉၶႃႈ။ ပေႃးႁဝ်းၶႃႈဢမ်ႇလၢတ်ႈပိူၼ်ႈ လွင်ႈတၢင်းၸီႇယၢင်ႇဢပျတ်ႈၼႆႉ ႁဝ်းၵေႃႈဝႃႈ လွင်ႈတၢင်းဢၼ်ၵႄႇၶျွတ်ႈ ဢၼ်ႁွတ်ႈမိူင်းၵၢင်ႁၢဝ်တိၵ်းတိၵ်းၼႆႉၵေႃႈ မိူၼ်ၼင်ႇဝႃႈ ႁဝ်းၶႃႈႁေႃးတြႃးၼႆႉ မၼ်းဢမ်ႇသုမ်ၶႃႈဢေႃႈ ပီႈၼွင်ႉၶဝ်၊ မၼ်းဢမ်ႇတဵမ်ထူၼ်ႈဢေႃႈ။ ၸဝ်ႈယေႇသုၵေႃႈဝႃႈလူး၊ ပေႃးမၼ်းၸဝ်ႈတေၸႂ်မႃးပွၵ်ႈသွင် ပွၵ်ႈတုတိယၵေႃႈ မၼ်းၸဝ်ႈတေမႃးၸႅတ်ႈသေၸီႇယၢင်ႇၼႆၶႃႈလႃႈ။ ၸႂ်ႈၶႃႈ။ ၸုမ်းၵူၼ်းဢၼ်ယူႇၽၢႆႇသၢႆႉ ၸုမ်းဢၼ်ယူႇၽၢႆႇၶႂႃ မၼ်းၸဝ်ႈတေၸီႇယၢင်ႇ သူဢမ်ႇႁဵတ်းၸိူင်ႉၼႆလႄႈ သူၵႂႃႇမိူင်းငရၢႆး၊ သူႁဵတ်းၸိူင်ႉၼႆလႄႈ သူၵႂႃႇမိူင်းၵၢင်ႁၢဝ် ၼႆၵေႃႈမီးဝႆႉၶႃႈလူး။ ၵွပ်ႈၼႆ မၼ်းၸင်ႇဝႃႈ ပေႃးႁဝ်းၶႃႈႁေႃး ႁဝ်းၶႃႈလၢတ်ႈ ၼုၵ်ႈၵပၢတ်ႈၵျၢမ်းတြႃးၽြႃးပဵၼ်ၸဝ်ႈတႄႉတႄႉ ဝႃႈၸိုင် တေလႆႈႁေႃး တေလႆႈလၢတ်ႈ ၸုမ်ႇၸုမ်ႇ တဵမ်တဵမ် ထူၼ်ႈထူၼ်ႈ မၢၼ်ႇမၢၼ်ႇ မႅၼ်ႈမႅၼ်ႈ ၸိုဝ်ႈၸိုဝ်ႈၸႂ်ႈၸႂ်ႈ။ ႁဝ်းၶႃႈဢမ်ႇလူဝ်ႇဢဝ်ဢၼ်ၼႆႉႁႄ ဢၼ်ၼၼ်ႉဢမ်ႇဢဝ်၊ ၵူဝ်ပိူၼ်ႈဢမ်ႇၵဵၵ်ႉ ၵူဝ်ပိူၼ်ႈဢမ်ႇၶႂ်ႈထွမ်ႇလႄႈ ဢၼ်ၼႆႉဢမ်ႇဢဝ်၊ ပိူၼ်ႈၶႂ်ႈလႆႈၶႂ်ႈထွမ်ႇၼၼ်ႉၵေႃႈ ဢဝ်ၼၼ်ႉဢဝ်ၼႆၵေႃႈ ႁဝ်းၶႃႈဢမ်ႇႁဵတ်းလႆႈၶႃႈ။ ႁဝ်းၶႃႈလူဝ်ႇဝႆႉသတိ ၼေႃႈ။ သမ်ႉမီးဝႆႉထႅင်ႈ တီႈၼႂ်းၵျၢမ်း လိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်တုတိယ မၢႆ 2 ၶေႃႈ 17 ၼၼ်ႉ မီးဝႆႉဝႃႈ ႁဝ်းၼႆႉ ယင်းဢမ်ႇမိူၼ်ၵၼ်တင်းၵူၼ်းၼမ်ၼႃႇ ဢၼ်ႁႂ်ႈၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈ ယုတ်ႈၵႂႃႇယွမ်းၵႂႃႇၼၼ်ႉလႄႈ ႁဝ်းမီးတၢင်းၸႂ်ဢၼ်ၶၢဝ်ၸၢင်ႇ ႁေႃးလၢတ်ႈတြႃးၸဝ်ႈၶရိတ်ႈ ၸွမ်းၼင်ႇဢလူဝ်ႇၽြႃးပဵၼ်ၸဝ်ႈ ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈဢေႃႈ ဝႃႈ။ ႁဝ်းၶႃႈတေလႆႈႁေႃးလၢတ်ႈတြႃးၸဝ်ႈယေႇသုၶရိတ်ႈ ဢၼ်ဝႃႈၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈ ၸွမ်းၼင်ႇဢလူဝ်ႇၽြႃးပဵၼ်ၸဝ်ႈ ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ ၼႆႉ ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈၶႃႈ။ ဢၼ်ႁဝ်းၶႃႈႁေႃးလၢတ်ႈယူႇၼေႃႈ ဢၼ်ႁဝ်းၶႃႈႁေႃးတြႃးယူႇၸိူဝ်းၼႆႉ ဢၼ်ႁဝ်းၶႃႈသၢမ်ၶမ်ႇသၢၵ်ႈသေႇယူႇၸိူဝ်းၼႆႉ ထိုင်ပဵၼ်ၽၢႆႇၼႃႈၽြႃးပဵၼ်ၸဝ်ႈၶႃႈဝႃႈၼေႃႈ။ ၽြႃးပဵၼ်ၸဝ်ႈတူၺ်းယူႇ ငိၼ်းယူႇ ထွမ်ႇယူႇ ႁဝ်းၶႃႈလၢတ်ႈဢီႈသင် ႁဝ်းၶႃႈလူဝ်ႇဝႆႉသတိၶႃႈ။ ႁဝ်းၶႃႈဢမ်ႇလၢတ်ႈပိၼ်ႈလၢတ်ႈပႅတ်ႈလႆႈၶႃႈၼေႃႈ။ ၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈၼႆႉၵေႃႈ ႁဝ်းၶႃႈဢမ်ႇလူဝ်ႇလၢတ်ႈၶႃႈ။ ၵႂၢမ်းႁၢင်ႈၸႃႉႁၢင်ႈလၢႆၵေႃႈ ႁဝ်းၶႃႈဢမ်ႇလူဝ်ႇလၢတ်ႈၶႃႈ။ ပေႃးႁဝ်းၶႃႈတေႁေႃးတြႃး ဢဝ်ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈ ဝႃႈၼႆၸိုင် မၼ်းပဵၼ်ဢၼ်ထွတ်ႈမျၢတ်ႈမူတ်းၸၢင်ႇၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆလႄႈ ၶဝ်ၸိူဝ်းဢၼ်လႆႈထွမ်ႇလႆႈငိၼ်းၼၼ်ႉၵေႃႈ မၼ်းတေလႆႈမီးတၢင်းဢၼ်မူတ်းၸၢင်ႇ မၼ်းတေလႆႈမီးတၢင်းဢၼ်ယုၵ်ႉယွင်ႈမုၼ်ၵုင်ႇၽြႃးပဵၼ်ၸဝ်ႈမႃး။ ဢၼ်ၼႆႉ ႁဝ်းၶႃႈလူဝ်ႇဝႆႉယႂ်ႇယႂ်ႇတႄႉတႄႉၶႃႈ။ ႁဝ်းၶႃႈဢမ်ႇထုၵ်ႇလီႁေႃးတြႃး တႃႇတေပဵၼ်ဢၵျူဝ်းပုၼ်ႈတူဝ်ၸဝ်ႈၵဝ်ႇၶႃႈဝႃႈၼေႃႈ။ ပေႃးၵႂၢမ်းဢိင်းၵလဵတ်ႈၶဝ်ဝႃႈၸိူင်ႉႁိုဝ်ၼႆ Do not peddle the word of God for profit. ၼင်ႇႁိုဝ်တေပဵၼ်ဢၵျူဝ်းတူဝ်ၸဝ်ႈၵဝ်ႇ၊ ၼင်ႇႁိုဝ်ႁဝ်းၶႃႈတေမၢၵ်ႈမီးလီပဵၼ်၊ ၼင်ႇႁိုဝ်ႁဝ်းၶႃႈတေလႆႈငိုၼ်းတေလႆႈၶမ်းပဵၼ်သထေး၊ ႁဝ်းၶႃႈႁေႃးတြႃးၵိၼ်ဢမ်ႇၸႂ်ႈၶႃႈ။ ႁဝ်းၶႃႈဢဝ်ၼုၵ်ႈၵပၢတ်ႈၽြႃးပဵၼ်ၸဝ်ႈလႄႈ ႁဝ်းၶႃႈႁေႃးတြႃးၼႆႉ ဢမ်ႇၸႂ်ႈပုၼ်ႈတူဝ်ၸဝ်ႈၵဝ်ႇ၊ ဢမ်ႇၸႂ်ႈပုၼ်ႈငိုၼ်းပုၼ်ႈၶမ်း ပုၼ်ႈမၢၵ်ႈမီး ပုၼ်ႈသုၼ်ႇတူဝ်ႁဝ်း။ ႁဝ်းၶႃႈႁေႃးလၢတ်ႈတြႃးၽြႃးပဵၼ်ၸဝ်ႈၼႆႉၸိုင် ၵွပ်ႈပိူဝ်ႈၽြႃးပဵၼ်ၸဝ်ႈပၼ်မႃးတီႈႁဝ်းၶႃႈ ႁဝ်းၶႃႈလႆႈလၢႆလၢႆ၊ ႁဝ်းၶႃႈၵေႃႈလူဝ်ႇၽႄမႅင်ႇပၼ်ပိူၼ်ႈတၢင်ႇၵေႃႉလၢႆလၢႆၶႃႈ။ ဢမ်ႇဢဝ်ငိုၼ်းဢဝ်ၶမ်းၶႃႈ။ မၢင်ၵေႃႉ ဢေႃႈ ပေႃးႁေႃးတြႃးတႃႇတေလႆႈငိုၼ်းၼမ်ၼမ်ၼႆ ၽိတ်းယဝ်ႉ။ ႁေႃးတြႃးတႃႇတေလႆႈငိုၼ်းလူႇၼမ်ၼမ်ၼႆၵေႃႈ ၽိတ်းယဝ်ႉ။ ဢၼ်ႁဝ်းၶႃႈႁေႃး ႁဝ်းၶႃႈလၢတ်ႈၸိူဝ်းၼႆႉ ႁဝ်းၶႃႈဢမ်ႇၸႂ်ႈဝႃႈ ႁဝ်းၶႃႈၶႂ်ႈလႆႈငိုၼ်းၼမ်ၼမ် ၶႂ်ႈလႆႈၶမ်းၼမ်ၼမ်၊ ႁဝ်းၶႃႈဢမ်ႇၸႂ်ႈၶႂ်ႈလႆႈဝႃႈ မၢၵ်ႈမီးလီပဵၼ်။ ႁဝ်းၶႃႈႁေႃးတြႃးၼႆႉၸိုင် ႁဝ်းၶႃႈၽႄမႅင်ႇၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈ ပုၼ်ႈပိူၼ်ႈတၢင်ႇၵေႃႉ တေလႆႈထွမ်ႇလႆႈငိၼ်း တေလႆႈမီးတၢင်းဢၼ်ယုမ်ႇမၢတ်ႈႁပ်ႉဢဝ် တေလႆႈၵတ်းယဵၼ်ၶျၢမ်းသႃႇ။ ဢၼ်ၼႆႉၵေႃႈၶႃႈ မင်ႇၵလႃႇတၢင်းလီၼၼ်ႉတႄႉ ၽြႃးပဵၼ်ၸဝ်ႈတေပၼ်မႃးယူႇၼေႃႈ၊ ၽြႃးပဵၼ်ၸဝ်ႈတေပၼ်မႃးယူႇ ၵၢၼ်ႁဝ်းၶႃႈလူဝ်ႇ။ ၵွပ်ႈပိူဝ်ႈၼႆ ႁဝ်းၶႃႈဢမ်ႇလူဝ်ႇမီးၼမ်ႇမၢၵ်ႈလူဝ်ႇၽႃႉ၊ ႁဝ်းၶႃႈဢမ်ႇလူဝ်ႇမီးဢဵၼ်းဢၢၼ်းဢၼ်ၽိတ်းပိူင်ၼေႃႈ။ ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈပုၼ်ႈသုၼ်ႇတူဝ်၊ ဢမ်ႇၸႂ်ႈပုၼ်ႈတူဝ်ၸဝ်ႈၵဝ်ႇ ပုၼ်ႈတၢင်းမၢၵ်ႈမီးလီပဵၼ်ၸဝ်ႈၵဝ်ႇ။ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇဝႆႉသတိၼမ်ၼမ်ၶႃႈၼေႃႈ။ တီႈၼႂ်းၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်တုတိယ မၢႆ 4 ၶေႃႈ 2 ၼၼ်ႉၵေႃႈ မီးဝႆႉဝႃႈ ႁဝ်းဢမ်ႇသုင်းပရိယႄႇ ဢမ်ႇမီးတၢင်းဢၼ်ထိမ်ႇဢမ်ႇမျၢတ်ႈသေလႄႈ ၶွမ်ႈပိၼ်ႇၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈပႅတ်ႈ မွၵ်ႇလၢတ်ႈသမ်ႇမႃႇတြႃးလႅင်းလႅင်းလႄႈ ၵႃႈၼင်ႇဢၼ်ၵူၼ်းတင်းလၢႆ ၸႂ်ထၢင်ႇၼၼ်ႉ ၵမ်ၵျၢင်ႉတၢင်းၵမ်တၢင်းၵျၢင်ႉ ဢၼ်လီဢၼ်ယွင်ႈၼၼ်ႉ ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈဢေႃႈ ၼႆၶႃႈဝႃႈ။ ဝႃႈဝႆႉၸိူင်ႉႁိုဝ်ဝႃႈ ႁဝ်းၶႃႈႁေႃးတြႃးၼႆႉ ဢမ်ႇၸႂ်ႈဢဝ်ပရိယႄႇသေလႄႈႁေႃး၊ ႁဝ်းၶႃႈဢမ်ႇမီးတၢင်းဢၼ်ထိမ်ႇဢၼ်မျၢတ်ႈသေလႄႈႁေႃး၊ ႁဝ်းၶႃႈဢမ်ႇၶွမ်ႈပိၼ်ႇၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈၶႃႈ။ ၶွမ်ႈပိၼ်ႇဝႃႈၼေႃႈ၊ ၵႂၢမ်းၶေႃႈၼႆႉ ၵႂၢမ်းသြႃႇလူင်ၵူႈသိၼ်ႇသုင်ဝႆႉ ၶႅမ်ႉတႄႉၶႃႈ။ ႁဝ်းၶႃႈဢမ်ႇၶွမ်ႈဢမ်ႇပိၼ်ႇၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈလႄႈႁဝ်းႁေႃး။ မၢင်ၵေႃႉၶွမ်ႈပိၼ်ႇပႅတ်ႈၶႃႈၼေႃႈ၊ မၢင်ၵေႃႉယင်းဢဝ်ပိၼ်ႈၽိူၼ်ပႅတ်ႈၵွၼ်ႇၼေႃႈ။ ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈဝႃႈဝႆႉၸိူင်ႉၼႆ မၼ်းသမ်ႉၶိုၼ်းဢဝ်ၵႂႃႇဝႃႈတၢင်ႇမဵဝ်း။ ဢၼ်ၼႆႉၵေႃႈ မၼ်းဢမ်ႇၸႂ်ႈၶႃႈ၊ မၼ်းၽိတ်းမၼ်းပိူင်ႈၶႃႈ။ ၵွပ်ႈၼႆ ၸင်ႇဝႃႈ တေဢမ်ႇလႆႈၶွမ်ႈပိၼ်ႇၼေႃႈ ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈ ႁေႃးမွၵ်ႇလၢတ်ႈ မၢၼ်ႇမၢၼ်ႇမႅၼ်ႈမႅၼ်ႈ ၸိုဝ်ႈၸိုဝ်ႈၸႂ်ႈၸႂ်ႈ တဵမ်တဵမ်ထူၼ်ႈထူၼ်ႈၼႃႇ၊ ဢမ်ႇမီးတၢင်းဢၼ်ထိမ်ႇဢၼ်မျၢတ်ႈသေဢိတ်းၶႃႈၼေႃႈ။ ႁဝ်းဢမ်ႇသုင်းပရိယႄႇၶႃႈၼေႃႈ၊ ဢမ်ႇသုင်းပရိယႄႇ လၢတ်ႈသိုဝ်ႈသိုဝ်ႈၶႃႈ။ ၵႂၢမ်းသိုဝ်ႈၶဝ်ႈႁူထွမ်ႇၸႃႉၼႆၵေႃႈ ယၢမ်ႈမီးၶႃႈၼေႃႈ။ ပေႃးလၢတ်ႈသိုဝ်ႈသိုဝ်ႈ ၶဝ်ႈႁူၵေႃႈ ထွမ်ႇၸႃႉသေတႃႉၵေႃႈ မၼ်းပဵၼ်ဢၼ်သိုဝ်ႈဢၼ်ၸႂ်ႈ ဢၼ်မၢၼ်ႇဢၼ်မႅၼ်ႈၶႃႈ။ ၵွပ်ႈၼႆလႄႈ တြႃးၽြႃးပဵၼ်ၸဝ်ႈၼႆႉ ပဵၼ်ဢၼ်မၢၼ်ႇမႅၼ်ႈသိုဝ်ႈၸႂ်ၶႃႈ။ ႁဝ်းၶႃႈလူဝ်ႇလၢတ်ႈဢၼ်မၢၼ်ႇဢၼ်မႅၼ်ႈ ဢၼ်သိုဝ်ႈဢၼ်ၸႂ်ၼေႃႈ၊ ယႃႇပေၶွမ်ႈပိၼ်ႇ ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈ၊ ယႃႇပေတိုဝ်းပရိယႄႇၼေႃႈ။ ဢၼ်ၼႆႉ ႁဝ်းၶႃႈလူဝ်ႇဝႆႉသတိ တႄႉတႄႉဝႃႈဝႃႈၶႃႈၼေႃႈ။ သမ်ႉမီးဝႆႉၵႃႈၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 18 ၶေႃႈ 11 ၼၼ်ႉ မီးဝႆႉဝႃႈ မၼ်းၵေႃႈယူႇၵႃႈတီႈၼၼ်ႈ ပီပၢႆ 6 လိူၼ်တဵမ်တဵမ်လႄႈ ႁေႃးလၢတ်ႈသင်ႇသွၼ် ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈ တီႈၵူၼ်းဝဵင်းၸိူဝ်းၼၼ်ႉဢေႃႈ ၼႆၶႃႈဝႃႈ။ ၼႆႉပဵၼ်သဵင်ၸဝ်ႈပေႃးလုၶႃႈၼေႃႈ။ ၸဝ်ႈပေႃးလုၼၼ်ႉ မိူဝ်ႈဢွၼ်တၢင်းၼေႃႈ မိူဝ်ႈၵၢပ်ႈၼၼ်ႉၼေႃႈ ၶဝ်မီးၵျၢမ်းလိၵ်ႈမိူၼ်ၸိူင်ႉၼင်ႇႁဝ်းၶႃႈ။ ၸဝ်ႈပေႃးလုၶဝ် တမၢၼ်ၸဝ်ႈၶဝ်ၸိူဝ်းၼႆႉ ၶဝ်ဢွၼ်ၵၼ်ၵႂႃႇၵူႈတီႈၵူႈလႅၼ် ၶဝ်ၵႂႃႇၶၢမ်ႇသၢၵ်ႈသေႇ လွင်ႈၸဝ်ႈယေႇသုၶရိတ်ႈ ပဵၼ်ၸဝ်ႈၵႄႇၶျွတ်ႈၸႅတ်ႈမၢၼ်ႇ။ ၸဝ်ႈယေႇသု ၶၢမ်ႇတၢင်းတၢႆသေလႄႈ လုၵ်ႉၶိုၼ်းလိပ်းမႃး ဢသၢၵ်ႈလိပ်းယူႇ ဢၼ်ဝႃႈၼၼ်ႉ ၶဝ်ၵႂႃႇႁေႃးလၢတ်ႈၶၢမ်ႇသၢၵ်ႈသေႇ တီႈၵူႈတီႈၵူႈလႅၼ် ၵူၼ်းၼမ်ၼႃႇၶႃႈ။ ၶဝ်မီးၵျၢမ်းလိၵ်ႈ ဢၼ်ၼၼ်ႉၵူၺ်းဢမ်ႇၵႃး ႁေႃးလၢတ်ႈယဝ်ႉဢမ်ႇၵႃး ၶဝ်သမ်ႉသင်ႇသွၼ်သုင်းမႃႉပၼ်ၶႃႈ။ ၶဝ်ႁေႃးလၢတ်ႈၼုၵ်ႈၵပႃႇတြႃး ၽြႃးပဵၼ်ၸဝ်ႈလႄႈ သွၼ်ပၼ်ၶႃႈ။ လူဝ်ႇသွၼ်ပၼ်ၶႃႈၼႆႉ။ ၼႂ်းၵႂၢမ်းဢင်းၵိတ်ႉၶဝ်ဝႃႈ teaching them the word of God, teaching them the word of God. သွၼ်ပၼ်ၶဝ်ဝႃႈ သွၼ်ပၼ်ၶဝ် ၼုၵ်ႈၵပႃႇတြႃး ၽြႃးပဵၼ်ၸဝ်ႈ ၶဝ်ဝႃႈၼေႃႈ။ ႁဝ်းၶႃႈလူဝ်ႇသွၼ်ပၼ်ၶႃႈ။ ပေႃးဢမ်ႇသွၼ် ႁဝ်းၶႃႈဢမ်ႇႁူႉ။ ၵႃႈၼႂ်းၸိူဝ်းၸဝ်ႈႁဝ်းၶႃႈၼေႃႈ၊ ၵႃႈၼႂ်းၸိူဝ်းၸဝ်ႈႁဝ်းၶႃႈ ၵေႃႈမီးမိူၼ်ၼင်ႇ သြႃႇဢုပ်ႉၸိူဝ်းၸဝ်ႈ သြႃႇႁေႃးတြႃးၶဝ် သြႃႇမႃႉၶဝ် ၶဝ်ၸိူဝ်းၼႆႉပဵၼ် သြႃႇမႃႉ ဢၼ်ၵႂႃႇႁဵၼ်းလိၵ်ႈ ၵႂႃႇသွၼ်မႃးတီႈၵျွင်းၵျၢမ်းလိၵ်ႈသေလႄႈ ၶဝ်လူင်းမႃး ၶဝ်ပွၵ်ႈမႃး ၶဝ်မႃးႁဵတ်းၵၢၼ်ၸဝ်ႈၽြႃး မႃးႁဵတ်းသြႃႇႁဝ်း သြႃႇမႃႉႁဝ်း မႃးႁဵတ်းသြႃႇဢုပ်ႉၸိူဝ်းၸဝ်ႈႁဝ်းၸိူဝ်းၼႆႉ ႁဝ်းမၢတ်ႈၶဝ်ပဵၼ်ၵေႃႉဢၼ်မေႃၵျၢမ်းလိၵ်ႈယဝ်ႉ။ ၵွပ်ႈပိူဝ်ႈၶဝ်ၵႂႃႇၶိုၼ်ႈၵႂႃႇႁဵၼ်း ၵျွင်းၵျၢမ်းလိၵ်ႈမႃး ဢမ်ႇၸႂ်ႈႁႃႉ။ ႁဝ်းၶႃႈမၢတ်ႈၶဝ်ပဵၼ် သြႃႇမႃႉ ဢၼ်ႁူႉၵျၢမ်းလိၵ်ႈ မေႃၵျၢမ်းလိၵ်ႈၶႃႈယဝ်ႉ။ သြႃႇမႃႉၸိူဝ်းၼႆႉ ၶဝ်မီးပုၼ်ႈၽွၼ်း ဢၼ်တေၶိုၼ်းသွၼ်ပၼ် ၵူၼ်းယုမ်ႇမၢတ်ႈ တပႄးၸဝ်ႈ ၶရိတ်ႉယၢၼ်ႇ လုၵ်ႈလၢင်း ဢၼ်မီးၼႂ်းၸိူဝ်းၸဝ်ႈႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းယုမ်ႇမၢတ်ႈ ၶရိတ်ႉယၢၼ်ႇ ၼေႃႈ ဢၼ်ယူႇၼႂ်းၸိူဝ်းၸဝ်ႈႁဝ်းၶႃႈၼႆႉ ၵွပ်ႈပိူဝ်ႈလွင်ႈတၢင်းၵူႈၸိူဝ်ႉၵူႈမဵဝ်းလႄႈ ၶဝ်ၵေႃႈဢမ်ႇၸၢင်ႈၵႂႃႇႁဵၼ်းၵျၢမ်းလိၵ်ႈ ၼေႃႈ ဢမ်ႇၸၢင်ႈၵႂႃႇၶိုၼ်ႈၵျွင်းၵျၢမ်းလိၵ်ႈ ၼေႃႈ။ မၢင်ၵေႃႉၼႆႉၵေႃႈ ယင်းဢမ်ႇမီးၵျၢမ်းလိၵ်ႈ ဢၼ်တေၽတ်းတေဢၢၼ်ႇ၊ မၢင်ၵေႃႉၽတ်းဢၢၼ်ႇၵေႃႈ ဢမ်ႇႁူႉဢမ်ႇပွင် ၼေႃႈ။ လူဝ်ႇမီးၵေႃႉဢၼ်ၶႆႈၼႄလၢတ်ႈၼႄသွၼ်ပၼ် မၼ်းၸင်ႇလႆႈ။ ၼႂ်းၸိူဝ်းၸဝ်ႈႁဝ်းၶႃႈၼႆႉ တေလႆႈမီးတၢင်းဢၼ်သွၼ်ၵျၢမ်းလိၵ်ႈ။ သြႃႇမႃႉၶဝ် ဢၼ်ၵႂႃႇႁဵၼ်းမႃးသွၼ်မႃး ၵျၢမ်းလိၵ်ႈ ႁူႉမႃးမေႃမႃးၸိူဝ်းၼႆႉ မီးတႃႇဝုၼ်ႇပုၼ်ႈၽွၼ်း တေလႆႈမႃးသွၼ်ပၼ် ၵူၼ်းယုမ်ႇမၢတ်ႈၶရိတ်ႉယၢၼ်ႇ ဢၼ်မီးၼႂ်းၸိူဝ်းၸဝ်ႈႁဝ်းၶႃႈ ႁႂ်ႈၶဝ်ၵေႃႈ ပေႃးလႆႈထွမ်ႇလႆႈငိၼ်းလႆႈႁူႉ လွင်ႈသမ်ႇမႃႇၵျၢမ်းလိၵ်ႈ ဢၼ်ဝႃႈ ၼုၵ်ႈၵပႃႇတြႃး ၽြႃးပဵၼ်ၸဝ်ႈ ၸႅတ်ႈၸႅတ်ႈမၢၼ်ႇမၢၼ်ႇသေလႄႈ ႁႂ်ႈလႆႈမီးတၢင်းယုမ်ႇမၢတ်ႈ ဢၼ်ႁႅင်းယႂ်ႇမႃး။ ဢမ်ႇၵႃး ႁႂ်ႈလႆႈပဵၼ်ၶရိတ်ႉယၢၼ်ႇၸႅတ်ႈမၢၼ်ႇ ၵူၼ်းယုမ်ႇမၢတ်ႈၸႅတ်ႈမၢၼ်ႇ တပႄးၸဝ်ႈၸႅတ်ႈမၢၼ်ႇ ႁႂ်ႈလႆႈပဵၼ်ၶဝ်ၸိူဝ်းၸွမ်းလူၺ်ႈ ဢသၢၵ်ႈလိပ်းလူၺ်ႈ ၼုၵ်ႈၵပႃႇတြႃး ၽြႃးပဵၼ်ၸဝ်ႈ။ ဢမ်ႇၵႃး ႁႂ်ႈလႆႈပဵၼ်ၶဝ်ၸိူဝ်းမေႃႁၵ်ႉၽြႃးပဵၼ်ၸဝ်ႈလႄႈ သၢၵ်ႈၵၢပ်ႈတူဝ်ၸႂ် ဢသၢၵ်ႈပုၼ်ႈၽြႃးပဵၼ်ၸဝ်ႈၼၼ်ႉ။ သြႃႇမႃႉၶဝ်ၸိူဝ်းၼႆႉ ၶဝ်မီးတႃႇဝုၼ်ႇပုၼ်ႈၽွၼ်း တေလႆႈသွၼ်ပၼ်ၶႃႈၼႃႈ။ ၸိူဝ်းၸဝ်ႈဢၼ်ဢမ်ႇမီးတၢင်းဢၼ်သွၼ်ၵျၢမ်းလိၵ်ႈၼၼ်ႉ မၼ်းတေဢမ်ႇၶိုၼ်ႈယႂ်ႇမႂ်ႇသုင်လႆႈ။ ၶိုၼ်ႈယႂ်ႇမႂ်ႇသုင်တီႈလႂ်၊ ၶိုၼ်ႈယႂ်ႇမႂ်ႇသုင် ဢဵၼ်ႁႅင်းဝိၺိၺ်ႇ။ ၶဝ်ဢမ်ႇလႆႈၵိၼ် တၢင်းၵိၼ်ပုၼ်ႈဝိၺိၺ်ႇၼႆ ၶဝ်ဢမ်ႇမီးဢဵၼ်မီးႁႅင်း။ ၼႂ်းၸိူဝ်းၸဝ်ႈႁဝ်းၶႃႈ တေလႆႈမီး လွင်ႈဢၼ်သွၼ်ၵျၢမ်းလိၵ်ႈ သွၼ်ၼုၵ်ႈၵပႃႇတြႃးၽြႃးပဵၼ်ၸဝ်ႈ ၵူႈၸိူဝ်းၸဝ်ႈၶႃႈၼႃႈ။ ၵွပ်ႈၼႆလႄႈ ႁဝ်းၶႃႈ ထုၵ်ႇလီၶတ်းၸႂ်ၵျူဝ်းၸႃး။ တေႃႈလဵဝ်ၼႆႉ ပေႃးဝႃႈ ၸိူဝ်းၸဝ်ႈႁဝ်းၶႃႈ ယင်းပႆႇမီး ဢၼ်တၢင်းဢၼ်သွၼ်ၵျၢမ်းလိၵ်ႈၼႆ ႁဝ်းၶႃႈတေလႆႈသွၼ်ၵျၢမ်းလိၵ်ႈ ၼေႃႈ၊ သွၼ်ၵျၢမ်းလိၵ်ႈ ႁႂ်ႈၵူၼ်းယုမ်ႇမၢတ်ႈ တပႄးၸဝ်ႈၸိူဝ်းၼႆႉ ပေႃးမီးဢဵၼ်ႁႅင်းဝိၺိၺ်ႇမႃး ၼေႃႈ၊ ၶိုၼ်ႈယႂ်ႇမႃး ၵႃႈၼႂ်းတၢင်းယုမ်ႇမၢတ်ႈၼၼ်ႉ ႁဝ်းၶႃႈမီးပုၼ်ႈၽွၼ်း ယႂ်ႇယႂ်ႇၼမ်ၼမ်ၶႃႈၼႃႈ။ သမ်ႉထႅင်ႈ မီးတီႈၵေႃးလေႃးသႄး တီႈၵေႃႈဝႃႈ တႃႇၵေႃးလေႃးသႄး မၢႆ 1 ၶေႃႈ 25 ၼၼ်ႉ မီးဝႆႉဝႃႈ ၵဝ်လႆႈပဵၼ်ထမ်ႇမသြႃႇ ၼႂ်းၸိူဝ်းၸဝ်ႈ ၸွမ်းၵၢၼ်ငၢၼ်း ၽြႃးပဵၼ်ၸဝ်ႈ ထွၵ်ႈလူၺ်ႈဢၵျူဝ်းသူသေလႄႈ ဢၢပ်ႈပၼ်တီႈၵဝ် ႁႂ်ႈလႆႈႁေႃးလၢတ်ႈ ၼုၵ်ႈၵပႃႇတြႃး ၽြႃးပဵၼ်ၸဝ်ႈ ဢၼ်လိုၵ်ႉဢၼ်လမ်ႇ ဢၼ်သိုင်ႇဝႆႉလပ်ႉဝႆႉ ၵၢပ်ႈၵႃႇလ မိူဝ်ႈဢွၼ် ဢၼ်ၽုၺ်ႇဢွၵ်ႇၼႄပျႃး တီႈၵူၼ်းမူတ်းၸၢင်ႇတင်းလၢႆၼၼ်ႉ ၵႃႈတီႈၵူၼ်းတင်းသဵင်ႈတင်းလူင်ဢေႃႈ ၼႆၶႃႈဝႃႈ ၼေႃႈ။ ပုၼ်ႈတႃႇဢၵျူဝ်းသူလႄႈ ၼေႃႈ ၸွမ်းၵၢၼ်ငၢၼ်း ၽြႃးပဵၼ်ၸဝ်ႈ ထွၵ်ႈလူၺ်ႈဢၵျူဝ်းသူလႄႈ ဢၢပ်ႈပၼ်တီႈၵဝ် ႁႂ်ႈလႆႈႁေႃးလၢတ်ႈ ၼုၵ်ႈၵပႃႇတြႃး ၽြႃးပဵၼ်ၸဝ်ႈၼၼ်ႉ ဢမ်ႇသိုင်ႇ ဢမ်ႇလပ်ႉသေဢိတ်းလႄႈ ႁေႃးမွၵ်ႇလၢတ်ႈ ပုၼ်ႈသူဢေႃႈ ၼႆၶႃႈဝႃႈ။ ၼႆႉမီးတီႈ ဢၼ်ၸဝ်ႈပေႃးလုလၢတ်ႈဝႆႉ ၸႂ်ႈၶႃႈဢေႃႈ ပီႈၼွင်ႉၶဝ်။ ၼႆႉပဵၼ်တၢင်းဢၼ် ပၼ်သတိႁဝ်း သင်ႇသွၼ်ႁဝ်းၶႃႈ။ ႁဝ်းၶႃႈၸိူဝ်းပဵၼ် သြႃႇႁေႃးတြႃး ၼေႃႈ၊ သြႃႇမႃႉႁေႃးတြႃး၊ သြႃႇမႃႉဢၼ်ပွင်ၵၢၼ် ဢမုၽြႃးပဵၼ်ၸဝ်ႈၸိူဝ်းၼႆႉ ႁဝ်းၶႃႈမီးတႃႇဝုၼ်ႇပုၼ်ႈၽွၼ်း ၽြႃးပဵၼ်ၸဝ်ႈပၼ်ဝႆႉ တႃႇဝုၼ်ႇပုၼ်ႈၽွၼ်း တႃႇတေႁေႃးမွၵ်ႇလၢတ်ႈ ၼေႃႈ ၼုၵ်ႈၵပႃႇတြႃး ၽြႃးပဵၼ်ၸဝ်ႈ တီႈၵူၼ်းဢမျႃးတင်းလၢႆ။ တီႈၸိူဝ်းၸဝ်ႈဢမ်ႇၵႃး ဢမျႃးတင်းလၢႆ ၶဝ်ၸိူဝ်းပႆႇလႆႈထွမ်ႇ ပႆႇလႆႈငိၼ်း ႁဝ်းၶႃႈလူဝ်ႇႁေႃး ႁဝ်းၶႃႈလူဝ်ႇၶၢမ်ႇသၢၵ်ႈသေႇ။ တႆးႁဝ်းၶႃႈ မီးၵူၼ်းပဵၼ် 5 လၢၼ်ႉပၢႆၶႃႈၼေႃႈ။ ၵူၼ်း 5 လၢၼ်ႉပၢႆၸိူဝ်းၼႆႉ မီးၵူၼ်းၼမ်ၼႃႇ ယင်းပႆႇယၢမ်ႈလႆႈထွမ်ႇလႆႈငိၼ်း လွင်ႈၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈ လွင်ႈၸဝ်ႈၵႄႇၶျွတ်ႈၸဝ်ႈယေႇသုၶႃႈ။ ၼႂ်းတႆးႁဝ်းၶႃႈၼႆႉ တေႃႈလဵဝ်ၼႆႉ မီးၵူၼ်းယုမ်ႇမၢတ်ႈႁပ်ႉဢဝ်ၸဝ်ႈယေႇသု ဢၼ်ဝႃႈၶရိတ်ႉယၢၼ်ႇ မီး 20,000 ပၢႆၼႆၶႃႈၼေႃႈ။ ႁဝ်းၶႃႈလႆႈႁူႉၸိူင်ႉၼႆ 20,000 ပၢႆၵူၺ်းၶႃႈ။ ၼႂ်းၵူၼ်း 5 လၢၼ်ႉၼႆႉ မီးၵူၼ်း 20,000 ပၢႆၵူၺ်း။ ႁဝ်းၶႃႈမီးတႃႇဝုၼ်ႇပုၼ်ႈၽွၼ်းၼမ်တႄႉတႄႉၶႃႈ။ ႁဝ်းၶႃႈမီးတႃႇဝုၼ်ႇပုၼ်ႈၽွၼ်း တႃႇတေလႆႈၶႆႈၼႄ လၢတ်ႈၼႄ တြႃးတၢင်းသိူဝ်းပျေႃႇ တြႃးတၢင်းၵႄႇၶျွတ်ႈၸဝ်ႈယေႇသု ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ပေႃးလႆႈထွမ်ႇလႆႈငိၼ်းလႄႈ မီးတၢင်းဢၼ်ယုမ်ႇမၢတ်ႈသေလႄႈ လႆႈၵတ်းယဵၼ်ၶျၢမ်းသႃႇၼၼ်ႉ ႁဝ်းၶႃႈမီးတႃႇဝုၼ်ႇပုၼ်ႈၽွၼ်းၼမ်တႄႉတႄႉၶႃႈ။ ၽြႃးပဵၼ်ၸဝ်ႈပၼ်မႆႉတီႈတႃႇဝုၼ်ႇပုၼ်ႈၽွၼ်းႁဝ်းၶႃႈၶႃႈၼေႃႈ။ ၶႃႈလၢတ်ႈယူႇတႃႇသေႇ ႁဝ်းၶႃႈပဵၼ်တႆးမႃးၼႆႉ ၽြႃးပဵၼ်ၸဝ်ႈႁဵတ်းသင်လႃႇ ႁႂ်ႈႁဝ်းၶႃႈပဵၼ်တႆးၼႆႉ။ ႁဵတ်းသင်လႃႇ ၽြႃးပဵၼ်ၸဝ်ႈဢမ်ႇပၼ်ႁဝ်းၶႃႈၵႂႃႇပဵၼ်ဢမေႇရိၵၼ်ႇ၊ ႁဵတ်းသင်လႃႇ ၽြႃးပဵၼ်ၸဝ်ႈဢမ်ႇပၼ်ႁဝ်းၶႃႈၵႂႃႇပဵၼ်ၶႄႇ။ ၽြႃးပဵၼ်ၸဝ်ႈႁဵတ်းသင်လႃႇ သမ်ႉပဵၼ်ႁႂ်ႈႁဝ်းၶႃႈမႃးပဵၼ်တႆး မႃးၵိူတ်ႇၼႂ်းလုၵ်ႈတႆး ပေႃႈတႆး မႄႈတႆး မႃးပဵၼ်တႆးၼႆႉ လၢတ်ႈၵႂၢမ်းတႆးၼႆႉ။ ဢေႃႈ ၽြႃးပဵၼ်ၸဝ်ႈမီးဢလူဝ်ႇၶႃႈဢေႃႈ။ ၽြႃးပဵၼ်ၸဝ်ႈမီးဢလူဝ်ႇၶႃႈဢေႃႈ။ ၽြႃးပဵၼ်ၸဝ်ႈမီးဢလူဝ်ႇ ၼႂ်းတႆးႁဝ်းၶႃႈလႄႈ ၸင်ႇႁႂ်ႈႁဝ်းၶႃႈၵိူတ်ႇပဵၼ်တႆးမႃးၶႃႈ။ ပေႃးဝႃႈႁဝ်းၶႃႈပဵၼ်တႆးၼႆ ႁဝ်းၶႃႈမီးပုၼ်ႈၽွၼ်းပုၼ်ႈတႆးၶႃႈ။ တေႃႈလဵဝ်ၼႆႉ ႁဝ်းၶႃႈပဵၼ်တႆးယုမ်ႇမၢတ်ႈၸဝ်ႈယေႇသု ပဵၼ်တပႄးၸဝ်ႈယေႇသု တႆး ၶရိတ်ႉယၢၼ်ႇတႆး ႁဝ်းၶႃႈမီးတႃႇဝုၼ်ႇပုၼ်ႈၽွၼ်းၼႂ်းတႆးႁဝ်းၶႃႈၶႃႈဢေႃႈ။ ႁဝ်းၶႃႈလူဝ်ႇၶတ်းၸႂ် ဢဝ်ၵႂၢမ်းတႆးသေလႄႈ ႁဝ်းၶႃႈထုၵ်ႇလီၶႆႈၼႄ လၢတ်ႈၼႄ ႁေႃးပၼ်ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈ ၶၢဝ်ႇငၢဝ်းတၢင်းသိူဝ်းပျေႃႇၸဝ်ႈယေႇသု လွင်ႈတၢင်းၵႄႇၶျွတ်ႈ ႁႂ်ႈပီႈၼွင်ႉတႆးႁဝ်းၶႃႈ တင်းသဵင်ႈတင်းမူတ်း ပေႃးတေလႆႈထွမ်ႇ တေလႆႈငိၼ်း တေလႆႈယုမ်ႇမၢတ်ႈလႄႈ ၵတ်းယဵၼ်ၶျၢမ်းသႃႇၼၼ်ႉ ႁဝ်းၶႃႈမီးတႃႇဝုၼ်ႇပုၼ်ႈၽွၼ်းၶႃႈ ပီႈၼွင်ႉၶဝ်။ သမ်ႉထႅင်ႈမီးဝႆႉၵႃႈတီႈ ၵျၢမ်းၸဝ်ႈမတ်ႉထႄး မၢႆ 15 ၶေႃႈ 6 ၼၼ်ႉ မီးဝႆႉဝႃႈ သူပေႇပႅတ်ႈပိင်ႇၺၢပ်ႈၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၼႄးဢုပတေႇ မိူဝ်ႈၵွၼ်ႇၼၼ်ႉယဝ်ႉ ၼႆၶႃႈဝႃႈ။ လႆႈပဵၼ်တၢင်းဢၼ်ပသထေးႁဝ်း သူပေႇပႅတ်ႈပိင်ႇၺၢပ်ႈၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၼႄးဢုပတေႇမိူဝ်ႈၵွၼ်ႇ ၼႄးဢုပတေႇမိူဝ်ႈၵွၼ်ႇ တၢင်းႁဵတ်းတၢင်းသၢင်ႈမိူဝ်ႈၵွၼ်ႇ ၼေႃႈ တၢင်းၵမ်တၢင်းၵျၢင်ႉမိူဝ်ႈၵွၼ်ႇ ၸိူဝ်းၼၼ်ႉၼႃႇ။ ၼႂ်းဢင်းၵိတ်ႉၶဝ်ဝႃႈၼႆႉ ၵႂၢမ်းၶေႃႈၶဝ်သမ်ႉဝႃႈၸိူင်ႉႁိုဝ် Do not nullify the word of God for the sake of your tradition. Tradition ၼၼ်ႉၼႃႇ မိူၼ်ၸိူင်ႉၼင်ႇဝႃႈ ထုင်းၸၢမ်ႇ တလေႉထုင်းၸၢမ်ႇ ဢၼ်ႁဝ်းၶႃႈယၢမ်ႈႁဵတ်း ႁဝ်းၶႃႈယၢမ်ႈၸွမ်း ၸိူဝ်းၼၼ်ႉၼႃႇ ယႃႇပေဢဝ်ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈလူႉလႅဝ် ၵွပ်ႈပိူဝ်ႈတၢင်းဢၼ်ႁဝ်းၶႃႈယၢမ်ႈႁဵတ်း ၼေႃႈ ယၢမ်ႈၸွမ်း ၸိူဝ်းၼၼ်ႉၼႃႇ ၼေႃႈ tradition ဢၼ်မိူၼ်ၼင်ႇဝႃႈ ယိၼ်းၸေးမု တၢင်းယိၼ်းငႄႈ ႁဝ်းၶႃႈတူၺ်းမဵဝ်းၼိုင်ႈၶႃႈၼႃႇ တေႃႈလဵဝ်ၼႆႉ ပဵၼ်ဝႆႉၸိူင်ႉႁိုဝ် ပွႆးၶရိတ်ႉသမတ်ႉ ၼေႃႈ ပွႆးၶရိတ်ႉသမတ်ႉၼႆႉ ပဵၼ်ပွႆးသင်ၶႃႈ။ ပွႆးၶရိတ်ႉသမတ်ႉၼႆႉ ပဵၼ်ပွႆးဢၼ်ႁဝ်းၶႃႈႁဵတ်းပွႆးဝၼ်းၸဝ်ႈယေႇသုၵိူတ်ႇလဵင်ႉၶႃႈၼေႃႈ။ ဝၼ်းၸဝ်ႈယေႇသုၵိူတ်ႇလဵင်ႉ မိူၼ်ၼင်ႇဝႃႈ birthday of Jesus Christ ဝၼ်းၵိူတ်ႇလဵင်ႉၸဝ်ႈယေႇသုၶႃႈ ပွႆးၶရိတ်ႉသမတ်ႉဢၼ်ဝႃႈၼႆႉ။ ၵူၺ်းၵႃႈ တေႃႈလဵဝ် ႁဝ်းၶႃႈတူၺ်းၶႃႈလူး ပေႃးႁဵတ်းပွႆးၶရိတ်ႉသမတ်ႉၼႆ ၸွင်ႇႁဝ်းၶႃႈႁၼ်ၸဝ်ႈယေႇသုႁႃႉ။ ၵူၼ်းတင်းၼမ် ၵူၼ်းဢမ်ႇယုမ်ႇမၢတ်ႈၸိူဝ်းၼၼ်ႉ ၶဝ်ဢမ်ႇႁူႉၸၵ်းၸဝ်ႈယေႇသု။ ဢမ်ႇၵႃးၶႃႈ တေႃႈလဵဝ်ၼႆႉ ၵူၼ်းယုမ်ႇမၢတ်ႈၸဝ်ႈယေႇသု ဢၼ်ဝႃႈၶရိတ်ႉယၢၼ်ႇၵေႃႈ ဢၼ်ဢမ်ႇႁၼ်ၸဝ်ႈယေႇသုၵေႃႈယင်းမီး။ ႁၼ်ၽႂ်ၶႃႈလႃႇ ၵေႃႈၼႆ ႁၼ်သၢၼ်ႇတႃႇၶလေႃးသ် တူၺ်းၵႂႃႇၶႃႈလူး ၼေႃႈ ၵူႈတီႈၵူႈလႅၼ်ၼႆႉ ႁၼ်ပုင်ႇႁၢင်ႈသၢၼ်ႇတႃႇၶလေႃးသ်မူတ်းဢႃႉ။ ႁႃႉ ၵႃႈၼႂ်းၵျွင်းႁဝ်းၶႃႈၵေႃႈ ၵႃႈၼႂ်းပိၵ်ႉမၢၼ်ႇႁဝ်းၶႃႈၵေႃႈၼေႃႈ ဢဝ်ပုင်ႇသၢၼ်ႇတႃႇၶလေႃးသ်လူင်းမႃးၶႅၼ်ဝႆႉ ယႂ်ႇယႂ်ႇလူင်လူင်။ ပုင်ႇၸဝ်ႈယေႇသု ပေႃးဢမ်ႇမီး ပေႃးဢမ်ႇႁၼ်ၼေႃႈ ႁၼ်ပုင်ႇသၢၼ်ႇတႃႇၶလေႃးသ်ၵူၺ်း လၢႆလၢႆဢႃႉ။ မိူဝ်ႈပွႆးၶရိတ်ႉသမတ်ႉၼႆႉၶႃႈၼေႃႈ ၶႃႈလႃႈၼႆႉ ပွႆးၶရိတ်ႉသမတ်ႉၼႆႉ ပွႆးဝၼ်းၵိူတ်ႇၸဝ်ႈယေႇသုၼႆႉ တေႃႈလဵဝ်ၼႆႉ မိူၼ်ၼင်ႇပဵၼ်ဝၼ်းၵိူတ်ႇသၢၼ်ႇတႃႇၶလေႃးသ်ၵႂႃႇၶႃႈလူး၊ ပဵၼ်ဝၼ်းပွႆးသၢၼ်ႇတႃႇၶလေႃးသ်လူး။ ပေႃးႁဵတ်းပွႆးၶရိတ်ႉသမတ်ႉၼႆႉ ပေႃးဢမ်ႇပႃးသၢၼ်ႇတႃႇၶလေႃးသ်ၼႆႉ ယင်းဢမ်ႇၸႂ်ႈပွႆးၶရိတ်ႉသမတ်ႉယဝ်ႉလႃႈ။ မၼ်းပဵၼ်ၸိူင်ႉၼႆၵႂႃႇၶႃႈ ပီႈၼွင်ႉၶဝ်။ ဢၼ်ၼႆႉပဵၼ်ပၢင်ဢၼ်ၽိတ်းပိူင်ႈၵႂႃႇတႄႉတႄႉ။ တႄႉမၼ်းၼႆႉ သၢၼ်ႇတႃႇၶလေႃးသ်ၼႆႉ ပဵၼ်ၽႂ်ၶႃႈလႃႇ။ သၢၼ်ႇတႃႇၶလေႃးသ်ၼႆႉ မၼ်းဢမ်ႇၵပ်းၵၢႆႇလူၺ်ႈၸဝ်ႈယေႇသုသေဢိတ်းၶႃႈ။ မိူဝ်ႈၸဝ်ႈယေႇသုၵိူတ်ႇလဵင်ႉမႃးၼၼ်ႉၵေႃႈ သၢၼ်ႇတႃႇၶလေႃးသ်ဢမ်ႇမီးၶႃႈ။ ၼေႃႈ မီးပိၺ်ႇၺႃႇသီႇ မႃႇၵုပိၺ်ႇၺႃႇသီႇ သၢမ်ပႃးၼႆႉ ႁဝ်းၶႃႈယၢမ်ႈငိၼ်း သၢၼ်ႇတႃႇၶလေႃး သၢမ်ပႃးၶႃႈ။ ၵူၺ်းၵႃႈ ႁဵတ်းသင်ၼႃႇၼႆႉ တေႃႈလဵဝ်ၼႆႉ သမ်ႉပဵၼ်သၢၼ်ႇတႃႇၶလေႃးၵႂႃႇ တင်းမူတ်းလႃႇ။ တူၺ်းတီႈလႂ်ၵေႃႈ ပဵၼ်သၢၼ်ႇတႃႇၶလေႃး။ ပေႃးပွႆးၶရိတ်ႉသမၢတ်ႉၸဝ်ႈၼႆႉ ၵေႃႈႁၼ်သၢၼ်ႇတႃႇၶလေႃးၵေႃႈၼေႃႈ လူတ်ႇယၢဝ်းယၢဝ်းၽိူၵ်ႇၽိူၵ်ႇႁေလႄႈ ၶူဝ်းလႅင် ၶူဝ်းလုင်လႅင်လုင်ႁေလႄႈ မွၵ်ႇၶူဝ်းလႅင်တိုဝ်းႁေလႄႈ ၼႃႇ ဢၼ်ပုမ်ယႂ်ႇယႂ်ႇ ပုမ်ပီပီၼၼ်ႉႁေ ပူႇထဝ်ႈၼၼ်ႉၼႃႇ ႁၼ်ပူႇထဝ်ႈၼၼ်ႉၵေႃႈ ႁဵတ်းသင်လႃႇ မၼ်းသမ်ႉပဵၼ်ၸိူင်ႉၼႆမႃးၼႆႉ။ တႄႉမၼ်းၵေႃႈၼႆႉ မၼ်းၸႂ်ႈ မၼ်းၵပ်းၵၢႆႇလူၺ်ႈ မၼ်းၸပ်းသႅင်လူၺ်ႈ တင်းၸဝ်ႈယေႇသုသေဢိတ်း။ ၵူၺ်းၵႃႈ tradition မၼ်းပဵၼ်ၸိူင်ႉၼင်ႇဝႃႈ ပဵၼ်ထုင်းၽိင်ႈ မိူၼ်ၼင်ႇပဵၼ်ထုင်းၽိင်ႈၶရိတ်ႉသမၢတ်ႉၵႂႃႇယဝ်ႉ။ ႁဵတ်းသင်သမ်ႉပဵၼ်ထုင်းၽိင်ႈၶရိတ်ႉသမၢတ်ႉၵႂႃႇလႃႇ။ မိူဝ်ႈပူၼ်ႉမႃး ပီမိူင်း 500 600 700 ပီၼၼ်ႉၼႃႇ သႅင်ႇၼိၵ်ႉလတ်ႉ ဢၼ်ဝႃႈၼၼ်ႉ မီးၵူၼ်းၵေႃႉၼိုင်ႈၼႃႇ သႅင်ႇၼိၵ်ႉလတ်ႉ ၸိုဝ်ႈမၼ်းၸိုဝ်ႈ သႅင်ႇၼိၵ်ႉလတ်ႉ။ ၵေႃႉၼႆႉပဵၼ်ၵူၼ်းဢၼ်မီးၸႂ်ၸေႇတၼႃႇမဵတ်ႉတႃႇယႂ်ႇတႄႉတႄႉၶႃႈ။ မၼ်းမေႃဢီးလူပိူၼ်ႈ မၼ်းမေႃၸွႆႈမေႃထႅမ်ပိူၼ်ႈ ၼေႃႈ။ မၼ်းမေႃပၼ်ငိုၼ်းပိူၼ်ႈ ပၼ်ၶမ်းပိူၼ်ႈ ဢမ်ႇၵႃး မၼ်းမေႃပၼ်လၢၵ်ႈသွင်ႇပိူၼ်ႈ ၸိူင်ႉၼႆ။ မၼ်းပဵၼ်ၵူၼ်းဢၼ်မီးၸေႇတၼႃႇမဵတ်ႉတႃႇ မေႃၸွႆႈမေႃထႅမ်ပိူၼ်ႈ မေႃပၼ်လၢၵ်ႈသွင်ႇပိူၼ်ႈ ၸိူင်ႉၼႆ။ ၵမ်းၼႆႉ သႅင်ႇၼိၵ်ႉလတ်ႉၼႆႉ မၼ်းတၢႆၵႂႃႇယဝ်ႉ ဢမ်ႇမီးယဝ်ႉ။ ႁိုင်မႃးထႅင်ႈ ဢွၵ်ႇမႃး သႅၼ်ႇတႃႇၶလေႃးၼႆႉ ၵမ်းၼႆႉ သႅၼ်ႇတႃႇၶလေႃးၼႆႉ ပဵၼ်ၵေႃႉဢၼ်တၢင်တူဝ်သႅင်ႇၼိၵ်ႉလတ်ႉ ၵမ်းၼႆႉ ပဵၼ်တၢင်ႇၵေႃႉၼေႃႈ။ သႅင်ႇၼိၵ်ႉလတ်ႉ ပဵၼ်ၵေႃႉၼိုင်ႈ သႅၼ်ႇတႃႇၶလေႃး ပဵၼ်ၵေႃႉၼိုင်ႈ။ ဢၢႆႈၵေႃႉၼႆႉ သမ်ႉမႃးႁဵတ်းမိူၼ်ၼင်ႇႁၢင်ႈ သႅင်ႇၼိၵ်ႉလတ်ႉသေလႄႈ မၼ်းၵေႃႈမႃးလုင်ႈၶူဝ်းလႅင်ႁူင်လႄႈ ၵမ်းၼႆႉ ၵႂႃႇမႃးမႃးလႄႈ ပၼ်လၢၵ်ႈသွင်ႇပိူၼ်ႈၼႆႉ ပၼ်လၢၵ်ႈသွင်ႇလုၵ်ႈဢွၼ်ႇၼႆႉ ၵေႃႈပၼ် ၸွႆႈပိူၼ်ႈထႅမ်ပိူၼ်ႈ ၸိူင်ႉၼႆႁေ မၼ်းႁဵတ်းၸိူင်ႉၼၼ်မႃးၼႆႉ ၵမ်းၼႆႉ ပေႃးၽႅဝ်ပွႆးၶရိတ်ႉသမၢတ်ႉမႃးၼႆႉ သႅၼ်ႇတႃႇၶလေႃးၼႆႉ ဢွၵ်ႇမႃးလႃႈ မႃးပၼ်လၢၵ်ႈသွင်ႇပိူၼ်ႈလႃႈ။ ၵမ်းၼႆႉ ၵူၼ်းၼႆႉ ၸွမ်းသႅၼ်ႇတႃႇၶလေႃးၵႂႃႇလႃႈ။ ၶဝ်ဢမ်ႇႁူႉၸၵ်းၶဝ် ၸဝ်ႈယေႇသု။ မၢင်ၵေႃႉယင်းဢမ်ႇႁူႉဝႃႈ ပွႆးၶရိတ်ႉသမၢတ်ႉၼႆႉ ပဵၼ်ပွႆးသင်၊ ပဵၼ်ဝၼ်းပွႆးၸဝ်ႈယေႇသုၵိူတ်ႇလဵင်ႉၼၼ်ႉ ၶဝ်ယင်းဢမ်ႇႁူႉ။ ၶဝ်ၵေႃႈႁူႉဝႃႈ ပွႆးၶရိတ်ႉသမၢတ်ႉၼႆႉ မၼ်းၼင်ႇဝႃႈ ပွႆးသၢၼ်ႇတႃႇၶလေႃးၵႂႃႇလႄႈ။ ဢၼ်ၼႆႉၵေႃႈ ၽိတ်းပိူင်။ မၼ်းၸင်ႇဝႃႈၸိူင်ႉႁိုဝ်ၼႆ ယႃႇပေဢဝ်ၼုၵ်ႈၵပႃႇတြႃးၽြႃးပဵၼ်ၸဝ်ႈ လူႉလႅဝ်ၵႂႃႇ ၵွပ်ႈပိူဝ်ႈထုင်းၽိင်ႈ ဢၼ်ႁဵတ်းၸွမ်းဝႃႈၸိူင်ႉၼၼ်ၼႃႇ။ တေႃႈလဵဝ်ၼႆႉ ၵူၼ်းၼႆႉ ပေႃးဢမ်ႇၸွမ်းၼႂ်းၼုၵ်ႈၵပႃႇတြႃးၽြႃးပဵၼ်ၸဝ်ႈၼႃႇ ၵေႃႈလႆႈၸွမ်းၽၢႆႇလွၵ်ႈၵေႃႈယဝ်ႉလူး ၼေႃႈ။ ၵွပ်ႈပိူဝ်ႈၼႆလႄႈ ၼႂ်းပွႆးၶရိတ်ႉသမၢတ်ႉႁဝ်းၶႃႈၼႆႉ မၼ်းပဵၼ်ပွႆးၸဝ်ႈယေႇသုၵႃႈ၊ မၼ်းဢမ်ႇၸႂ်ႈပွႆးသႅၼ်ႇတႃႇၶလေႃးၵႃႈ။ ႁဝ်းၶႃႈၸိူဝ်းဢၼ်ပဵၼ်ၶရိတ်ႉယၢၼ်ႇ ၵူၼ်းယုမ်ႇမၢတ်ႈၸဝ်ႈယေႇသုၸိူဝ်းၼႆႉ ၸိူဝ်းၸဝ်ႈၸိူဝ်းၼႆႉ လူဝ်ႇႁူႉလီလီၶႃႈၼႃႇ။ မိူဝ်ႈၼႆႉ ဝၼ်းပွႆးၶရိတ်ႉသမၢတ်ႉၼႆႉ ဢမ်ႇၸႂ်ႈဝၼ်းပွႆးသႅၼ်ႇတႃႇၶလေႃး၊ ပဵၼ်ဝၼ်းပွႆးၸဝ်ႈယေႇသုၵိူတ်ႇလဵင်ႉဢေႃႈ။ သႅၼ်ႇတႃႇၶလေႃး တင်းၸဝ်ႈယေႇသု ဢမ်ႇၵပ်းၵၢႆႇလူၺ်ႈဢီႈသင်၊ ဢမ်ႇၸပ်းသႅင်ၵၼ်တင်းၸဝ်ႈယေႇသုလႆႈသေဢိတ်း ဢၼ်ဝႃႈၼၼ်ႉ လူဝ်ႇႁူႉဝႆႉလီၶႃႈၼႃႇ။ ဢၼ်ၼႆႉ ႁႂ်ႈလႆႈပၼ်တၢင်းႁူႉထိုင် တီႈပီႈၼွင်ႉႁဝ်းၶဝ်ဢိတ်းၼိုင်ႈၶႃႈ။ ၵမ်းၼႆႉ တီႈသုတ်းမၼ်းၶႃႈၼႃႇ မီးဝႆႉၵႃႈၼႂ်းၵျၢမ်းၸဝ်ႈလုၵႃႇ မၢႆ 11 ၶေႃႈ 28 ၶႃႈ။ ဝႃႈၸိူင်ႉႁိုဝ်ၼႆ မၼ်းၸဝ်ႈၵေႃႈလၢတ်ႈလႄႈဝႃႈ ၵေႃႉဢၼ်ထွမ်ႇဢဝ်ၼုၵ်ႈၵပႃႇတြႃးၸဝ်ႈလႄႈ ၵမ်ၵျၢင်ႉၼၼ်ႉ မီးမင်ႇၵလႃႇဢၼ်မျၢတ်ႈၼႃႇဢေႃႈ ဝႃႈၼင်ႇၼႆၶႃႈ။ ၼႆႉပဵၼ်ၶေႃႈၵႂၢမ်းၸဝ်ႈယေႇသုၶႃႈ။ မၼ်းၸဝ်ႈလၢတ်ႈဝႆႉဝႃႈ ၵေႃႉဢၼ်ထွမ်ႇဢဝ်ၼုၵ်ႈၵပႃႇတြႃးၽြႃးပဵၼ်ၸဝ်ႈလႄႈ ၵမ်ၵျၢင်ႉၼၼ်ႉ မီးမင်ႇၵလႃႇဢၼ်မျၢတ်ႈၼႃႇဢေႃႈ။ ပီႈၼွင်ႉၶဝ် ပေႃးဝႃႈႁဝ်းၶႃႈလႆႈငိၼ်း ၼုၵ်ႈၵပႃႇတြႃးၽြႃးပဵၼ်ၸဝ်ႈယဝ်ႉ၊ လႆႈထွမ်ႇဢဝ်ယဝ်ႉ၊ ႁဝ်းၶႃႈႁပ်ႉဢဝ်ယဝ်ႉ၊ ၵမ်ၵျၢင်ႉယဝ်ႉ၊ ဢသၢၵ်ႈလိပ်းၸွမ်း ၼုၵ်ႈၵပႃႇတြႃးၽြႃးပဵၼ်ၸဝ်ႈယဝ်ႉ ဝႃႈၼႆၸိုင် ႁဝ်းၶႃႈတေပဵၼ်ၵေႃႉဢၼ်မီးမင်ႇၵလႃႇဢၼ်ယႂ်ႇမျၢတ်ႈၼႃႇ၊ ဢၼ်ယႂ်ႇမျၢတ်ႈၼႃႇဝႃႈၼႃႇ။ မင်ႇၵလႃႇဢၼ်ယႂ်ႇမျၢတ်ႈၼႃႇ ႁဝ်းၶႃႈတေလႆႈၵူႈၵေႃႉ ၼေႃႈ။ ဢၼ်ၼႆႉပဵၼ်ၶေႃႈၵႂၢမ်းသုတ်း ၵေႃႉဢၼ်ထွမ်ႇဢဝ် ၼုၵ်ႈၵပႃႇတြႃးၽြႃးပဵၼ်ၸဝ်ႈလႄႈ ၵမ်ၵျၢင်ႉၼၼ်ႉ မီးမင်ႇၵလႃႇဢေႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵၼ်လူး ပီႈၼွင်ႉႁဝ်းၶႃႈ ဢၼ်လႆႈထွမ်ႇလႆႈငိၼ်း လွင်ႈၼုၵ်ႈၵပႃႇတြႃးၽြႃးပဵၼ်ၸဝ်ႈမိူဝ်ႈၼႆႉ ႁႂ်ႈလႆႈမီးမင်ႇၵလႃႇဢၼ်ယႂ်ႇဢၼ်မျၢတ်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢႃႇမဵၼ်ႇ။ ႁႂ်ႈၽြႃးပဵၼ်ၸဝ်ႈပၼ်မင်ႇၵလႃႇ၊ ယႃႇႁႂ်ႈလႆႈမီးတၢင်းမႆႈတၢင်းၶီ၊ ယႃႇႁႂ်ႈလႆႈမီးတၢင်းၸဵပ်းတၢင်းသႅပ်ႇ၊ ယႃႇႁႂ်ႈလႆႈမီးတၢင်းတုၵ်ႉၶသၢင်းလႄး၊ ႁႂ်ႈလႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈတၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။